မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ရတ်ႉသျႃး ဢမေႇရိၵၢၼ်ႇ မႆႈၸႂ်ၵၢၼ်ၸႂ်ႉမၢၵ်ႇၼိဝ်းၶလီးယႃးၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈထီႉ 3 လိူၼ်ၼူဝ်ႇဝႅမ်ႇပႃႇ ပီ 2022 ၼႆႉ ရတ်ႉသျႃးလႄႈ ဢမေႇရိၵၢၼ်ႇ မႁႃႇဢမ်းၼၢတ်ႈ သွင်ၸိုင်ႈမိူင်း ပဵၼ်ဢၼ်မႆႈၸႂ် လွင်ႈၼႂ်းၵၢၼ်ၸႂ်ႉတိုဝ်းမၢၵ်ႇၼိဝ်းၶလီးယႃး ဢိၵ်ႇတင်းလွင်ႈၶဵင်ႇၶႅင်ႇၵၼ်ၸိူဝ်းၼႆႉ ဝႃႈၼႆၼႆယဝ်ႉ။ ႁွင်ႈၵၢၼ်ၽၢႆႇၵႅတ်ႇၶႄရတ်ႉသျႃး ဢွၵ်ႇမႃးလၢတ်ႈဝႃႈ ရတ်ႉသျႃးၼၼ်ႉ တေႁဵတ်းႁႂ်ႈလီတီႈသုတ်း ၼင်ႇႁိုဝ်တေဢမ်ႇပဵၼ်မႃးပၢင်တိုၵ်းၼိဝ်းၶလီးယႃး။ တေဝႆႉလမ်ႇလွင်ႈ တွၼ်ႈတႃႇငိူင်ႉဝႄႈ လွင်ႈၶဵင်ႇၶႅင်ႇၵၼ်တင်းမိူင်း ဢၼ်မီးမၢၵ်ႇၼိဝ်းၶလီးယႃးၼၼ်ႉလႄႈ ပဵၼ်ဢၼ်မႆႈၸႂ်ဝႃႈ တေၸၢင်ႈမီးလွင်ႈၶဵင်ႇၶႅင်ႇပႃး ႁႃႈၸိုင်ႈမိူင်း ဢၼ်မီးၼိဝ်းၶလီးယႃးဝႆႉသေ တုၵ်းယွၼ်းပႃးမိူင်းဝၼ်းတူၵ်း ႁႂ်ႈလႆႈၵိုတ်းလိုဝ်ႈၵၼ် ၵမ်ႉထႅမ်လွင်ႈဢီးသူၼ်း ၵဵဝ်ႇလူၺ်ႈလွင်ႈၵၢၼ်ၸႂ်ႉတိုဝ်းမၢၵ်ႇၼိဝ်းၶလီးယႃးၼၼ်ႉ ဝႃႈၼႆ။ ၽၢႆႇတၢင်းၽူႈတၢင်လၢတ်ႈ ႁိူၼ်းႁေႃၶၢဝ်ဢမေႇရိၵၢၼ်ႇဝႃႈ ဢမေႇရိၵၢၼ်ႇ ယင်းပႆႇထူပ်းႁၼ်လၵ်းထၢၼ် တႃႇၼႄႁႂ်ႈႁၼ်လႆႈၸႅင်ႈလႅင်းဝႃႈ ရတ်ႉသျႃး ၽွမ်ႉၸႂ်ႉတိုဝ်းမၢၵ်ႇၼိဝ်းၶလီးယႃး။ ၵူၺ်းၵႃႈ ပဵၼ်လီမႆႈၸႂ်ယူႇဝႃႈ တေၸၢင်ႈပဵၼ်ၵႂႃႇလႆႈလႄႈ တေဢဝ်လွင်ႈၼႆႉ ဝႆႉလမ်ႇလွင်ႈယူႇမိူၼ်ၵၼ် ဝႃႈၼႆ။ ၽူႈမီးပုၼ်ႈၽွၼ်းၸၼ်ႉသုင် ၼႂ်းလူင်ပွင်ၸိုင်ႈမိူင်းဢမေႇရိၵၢၼ်ႇၼၼ်ႉၵေႃႈဝႃႈ ၽူႈမီးၸၼ်ႉသုင် ၼႂ်းတပ်ႉသိုၵ်းရတ်ႉသျႃးၼၼ်ႉတႄႉ မီးလွင်ႈဢုပ်ႇဢူဝ်းၵၼ် လွင်ႈဢၼ်တေၸၢင်ႈပဵၼ်ၵႂႃႇလႆႈ ႁူမ်ႈပႃးၶၢဝ်းယၢမ်းလႄႈ ယိူင်းဢၢၼ်းတေၸၢင်ႈၸႂ်ႉမၢၵ်ႇၼိဝ်းၶလီးယႃး ၸွမ်းၼင်ႇမီးၵၢၼ်မၵ်းတမ်းၼၼ်ႉသေ ပဵၼ်ၵၢၼ်ဢုပ်ႇဢူဝ်းၵၼ်လူၺ်ႈ ဢမ်ႇမီးၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ၶဝ်ႈႁူမ်ႈၸွမ်း ၼႂ်းၵၢၼ်ဢုပ်ႇဢူဝ်းၵၼ်ၼႆႉ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ဢမေႇရိၵၢၼ်ႇ ၵၢဝ်ႇၼႄ ၵူဝ်းရီးယႃးႁွင်ႇ လၵ်ႉသူင်ႇၶိူင်ႈယိပ်းပၼ်ရတ်ႉသျႃး။ မိူဝ်ႈထီႉ 3 လိူၼ်ၼူဝ်ႇဝႅမ်ႇပႃႇ ပီ 2022 သိုဝ်ႇၶၢဝ်ႇ AISG လၢႆးငၢၼ်းလၢတ်ႈဝႃႈ လူင်ပွင်ၸိုင်ႈဢမေႇရိၵၢၼ်ႇ လႆႈၵၢဝ်ႇၼႄ ၵူဝ်းရီးယႃးႁွင်ႇ ဢၼ်ယူႇၽၢႆႇတႂ်ႈၵၢၼ်ဢွၼ်ႁူဝ် ၶိမ်းၵျွင်ႇဢုၼ်ႇၼၼ်ႉ သူင်ႇမၢၵ်ႇၵွင်ႈလူင်ပၼ်တီႈရတ်ႉသျႃး တႃႇၵႂႃႇၸႂ်ႉတိုဝ်း ၼႂ်းပၢင်တိုၵ်းယူႇၶရဵၼ်း ၼႂ်းၶၢဝ်းယၢမ်းဢၼ်ပၢင်တိုၵ်း လႆႈၽၢၼ်ႇပူၼ်ႉၵႂႃႇ ၶၢဝ်းတၢင်း 8 လိူၼ်လႄႈ ၽၢႆႇတၢင်း ၵျွၼ်ႇ ၶီႇပီႇ ၽူႈတၢင်လၢတ်ႈၽၢႆႇလွင်ႈမၼ်ႈၼိမ်ၸဝ်ႈဢမေႇရိၵၢၼ်ႇ ၵၢဝ်ႇလၢတ်ႈ မိူဝ်ႈထီႉ 2 လိူၼ်ၼူဝ်ႇဝႅမ်ႇပႃႇ ပီ 2022 ၸွမ်းၶၢဝ်းယၢမ်းၼႂ်းပိုၼ်ႉတီႈဝႃႈ လွင်ႈၵၢၼ်ၸတ်းသူင်ႇၶိူင်ႈယိပ်းၵွင်ႈၵၢင်ႇ ၵူဝ်းရီးယႃးႁွင်ႇ ဢၼ်လႆႈထုၵ်ႇၵၢဝ်ႇၼႄၼႆႉ ဢမ်ႇလႅပ်ႈတေလႅၵ်ႈလၢႆႈလွင်ႈၶဵင်ႇၶႅင်ႇလႆႈ ဝႃႈၼႆ။ ၸိူင်ႉႁိုဝ်ၵေႃႈလီ ၵျွၼ်ႇ ၶီႇပီႇ ၽူႈတၢင်လၢတ်ႈၽၢႆႇလွင်ႈမၼ်ႈၼိမ်ၸဝ်ႈဢမေႇရိၵၢၼ်ႇ ဢမ်ႇလႆႈပိုတ်ႇလၢတ်ႈပႃးႁူဝ်ယွႆႈ လွင်ႈတေႃႉသူင်ႇ ဢမ်ႇၼၼ် လူင်ပွင်ၸိုင်ႈဢမေႇရိၵၢၼ်ႇ ၸွင်ႇတေၶတ်းၸႂ်ၵိုတ်းယိုတ်း လွင်ႈၵူဝ်းရီးယႃးႁွင်ႇ တေႃႉသူင်ႇမၢၵ်ႇၵွင်ႈလူင်ပၼ်တီႈရတ်ႉသျႃးယူႇႁိုဝ် ဢၼ်ဝႃႈၼၼ်ႉယဝ်ႉ။ ၵဵဝ်ႇလူၺ်ႈလွင်ႈဢၼ်လူင်ပွင်ၸိုင်ႈဢမေႇရိၵၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈၵမ်းၼႆႉ ပဵၼ်ၵႂႃႇၼႂ်းၶၢဝ်းယၢမ်းဢၼ်လွင်ႈၶဵင်ႇၶႅင်ႇဢမေႇရိၵၢၼ်ႇ တင်းၵူဝ်းရီးယႃးႁွင်ႇ လႆႈႁၢႆႉႁႅင်းၶိုၼ်ႈမႃး။ ယွၼ်ႉၵူဝ်းရီးယႃးႁွင်ႇ လႆႈယိုဝ်းမၢၵ်ႇမီႉသၢႆးၸမ် 20 လုၵ်ႈ မိူဝ်ႈၼႂ်းဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ ပီ 2022 သေဢမ်ႇၵႃး မီးမၢၵ်ႇမီႉသၢႆးလုၵ်ႈၼိုင်ႈ လႆႈၵႂႃႇတူၵ်းတီႈၼႂ်းၼႃႈၼမ်ႉပၢင်ႇလၢႆႇ ၵူဝ်းရီးယႃးၸၢၼ်းသေ လူၺ်ႈဢွၼ်ၵၼ်လမ်းၶၢတ်ႈဝႃႈ လွင်ႈဢၼ်ၵူဝ်းရီးယႃးႁွင်ႇ လႆႈယိုဝ်းမၢၵ်ႇမီႉသၢႆးပွၵ်ႈၵမ်းၼႆႉ တွၼ်ႈတႃႇႁႂ်ႈပဵၼ်ၵၢၼ်တုမ်ႉတွပ်ႇ လွင်ႈဢမေႇရိၵၢၼ်ႇလႄႈ ၵူဝ်းရီးယႃးၸၢၼ်း လႆႈၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ်ၼၼ်ႉ ဝႃႈၼႆ။ ၵၢၼ်ၽိုၵ်းၽွၼ်ႉသိုၵ်းဢမေႇရိၵၢၼ်ႇလႄႈ ၵူဝ်းရီးယႃးၸၢၼ်း တေယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2022 သေ ၵူၺ်းၵႃႈ ဝၢႆးသေ ၵူဝ်းရီးယႃးႁွင်ႇ လႆႈယိုဝ်းမၢၵ်ႇမီႉသၢႆး ၵမ်းလိုၼ်းသုတ်းၼႆႉ ပူၼ်ႉၵႂႃႇလၢႆၸူဝ်ႈမူင်းၵူၺ်း ၽၢႆႇတၢင်းၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇၵေႃႈ တူၵ်းၸႂ်လႆႈၸႂ်ၵၼ်ဝႃႈ တေပိူမ်ႉထႅမ်ၶၢဝ်းယၢမ်း ၼႂ်းၵၢၼ်ၽိုၵ်းၽွၼ်ႉသိုၵ်းႁူမ်ႈၵၼ် လူၺ်ႈဢမ်ႇမၵ်းတမ်းဝၼ်းယဝ်ႉတူဝ်ႈ ဝႃႈၼႆ။ ၽၢႆႇတၢင်းတပ်ႉၵၢင်ႁၢဝ်ၵူဝ်းရီးယႃးၸၢၼ်းၵေႃႈ လႆႈလၢတ်ႈဝႃႈ ပဵၼ်လွင်ႈဢၼ်ၸမ်ပဵၼ် တီႈတေၼႄႁႂ်ႈလႆႈႁၼ် ၵၢၼ်ႁူမ်ႈမိုဝ်းၽၢႆႇလွင်ႈၵႅၼ်ႇၶႅင် ၼႂ်းၵၢၼ်ႁႄႉၵင်ႈၶွမ်ႈမိူင်းဢူၺ်းလီ ၼႂ်းငဝ်းလၢႆးလွင်ႈမၼ်ႈၼိမ်သဝ်း ဢၼ်သုင်ၶိုၼ်ႈမႃး လူၺ်ႈၵၢၼ်သူၼ်းၵဝ်းၵူဝ်းရီးယႃးႁွင်ႇၼၼ်ႉ ဝႃႈၼႆ။ လွင်ႈၽိုၵ်းၽွၼ်ႉၵၢၼ်သိုၵ်း ၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ ႁူမ်ႈၵၼ်ပွၵ်ႈၵမ်းၼႆႉ မီးၸိုဝ်ႈဝႃႈ Vigilant Storm သေ လႆႈတႄႇၽိုၵ်းၽွၼ်ႉ မိူဝ်ႈဝၼ်းၸၼ် ဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ ပီ 2022 လႄႈ မီးႁိူဝ်းမိၼ်တိုၵ်း တင်းမူတ်း 240 လမ်း ဢိၵ်ႇပႃး ၽူႈမီးပုၼ်ႈၽွၼ်း တင်းသွင်ၸိုင်ႈမိူင်း လၢႆႁဵင်ၵေႃႉ ၶဝ်ႈႁူမ်ႈၽိုၵ်းၽွၼ်ႉၵႂႃႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽၢႆႇတၢင်းၵူဝ်းရီးယႃးႁွင်ႇၵေႃႈ လႆႈဢွၵ်ႇမႃးသပ်းလႅင်း ၶၢဝ်ႇသၢၼ်ၵတ်း လွင်ႈၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ ၽိူမ်ႉထႅမ်ၶၢဝ်းယၢမ်း ၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ်ၼၼ်ႉ ၵမ်းလဵဝ်။ ဝၢႆးသေၼၼ်ႉၵေႃႈ ယၢမ်းႁူဝ်ၶမ်ႈ ၵူဝ်းရီးယႃးႁွင်ႇ ၶိုၼ်းလႆႈယိုဝ်းမၢၵ်ႇမီႉသၢႆး သႅၼ်းယိုဝ်းၸမ်သၢမ်လုၵ်ႈ ၵႂႃႇတီႈၽၢႆႇၼွၵ်ႈၽင်ႇပၢင်ႇလၢႆႇ မိူင်းၵူဝ်းရီးယႃးႁွင်ႇ ပွတ်းဝၼ်းဢွၵ်ႇ ဢွၼ်တၢင်း လွႅတ်ႉ ဢွတ်ႉသတိၼ်ႇ ၽွင်းလူင်ၽၢႆႇၵႅတ်ႇၶႄဢမေႇရိၵၢၼ်ႇ တေႁူပ်ႉထူပ်းၸွမ်း လီၸွင်ႇသပ်း ၽွင်းလူင်ၽၢႆႇၵႅတ်ႇၶႄၵူဝ်းရီးယႃးၸၢၼ်း တီႈၽႅၼ်ႇတၵွၼ်ႇၼၼ်ႉ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။